မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း သၢႆငၢႆငဝ်းလၢႆး သဵၼ်ႈတၢင်းသၢႆတၢင်း တၢင်းပွတ်းတွၼ်ႈလႅၼ်လိၼ် လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁႅင်းၵူၼ်းမွၵ်ႈ 300 ၼႆႉ မႃးဢဝ်ႁူမ်ႇလူမ်ႈၼႆဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး လႅၼ်လိၼ်ၾၢႆႇမိူင်းႁူမ်ႈတုမ် ဢၼ်တေႃႇၼႃႈၵၼ်တင်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ တႄႇမီးလွင်ႈပိၼ်ႇပၢႆႇလႅၵ်ႈလၢႆႈယဝ်ႉ ဝၢႆးလင်သေ တၢင်းၾၢႆႇမိူင်းႁူမ်ႈတုမ် ပိုတ်ႇၸႂ်ႉသဵၼ်ႈတၢင်းသၢႆဢေးသျႃးၼိုင်ႈ ဢၼ်ၵၢႆၸူး မျႃႉဝတီႇ ၵေႃးၵလဵၵ်ႉ ၽႃဢၢင်ႇၶႃႈ။ ႁဵတ်းႁႂ်ႈပီႈၼွင်ႉၵူၼ်းဝၢၼ်ႈမၢင်ၸိူဝ်းၶႃႈၼေႃႈ ဢွၼ်ၵၼ်မႃးၸႂ်ႉတိုဝ်း သဵၼ်ႈတၢင်းသၢႆတၢင်းဢၼ်ၼႆႉ တိူဝ်းၼမ်မႃး ပိူဝ်ႈတႃႇလူတ်းယွမ်းၵႃႈၸႂ်ႉၸၢႆႇ တီႈဢၼ်ယၢမ်ႈၸၢႆႇပၼ်ၸုမ်းယိပ်းၵွင်ႈၵၢင်ႇ ၼႂ်းသဵၼ်ႈတၢင်းပႃႇၼႆဢေႃႈ။ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်ဢဵၼ်ႁႅင်းသိုၵ်းမွၵ်ႈ 300 ၵေႃႉၸိူဝ်းၼႆႉၶႃႈ မႃးပၵ်းသဝ်း ပယီႈၵေႃႈ လဵပ်ႈယၢမ်းၶႃႈၼေႃႈ ပိူဝ်ႈတႃႇလုမ်းလႃး ဢဝ်ႁူမ်ႇလူမ်ႈတၢင်းပွတ်းတွၼ်ႈၼၼ်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၵူၼ်းဝၢၼ်ႈၵူၼ်းမိူင်း မၢင်ၸိူဝ်းတႄႉၵေႃႈ ယင်းဢမ်ႇပႆႇပေႃးမီးလွင်ႈမၼ်ႈၸႂ်တႄႉတႄႉ ယွၼ်ႉၵွပ်ႈပိူဝ်ႈဝႃႈ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ် ဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းယိပ်းၵွင်ႈၵၢင်ႇယၢင်းၶႃႈၼေႃႈ ၼႂ်းမၢင်ပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းပွတ်းတွၼ်ႈၼၼ်ႉၵေႃႈ တေမီး ယၢင်းၽိူၵ်ႇ KNU ၼႆၶႃႈ။ တွၼ်ႈတႃႇၵၢၼ်ပိုတ်ႇလၢၼ်ႇလႅၼ်လိၼ် မႄႈသွတ်ႇ မျႃႉဝတီႇ မၢႆထီႉ 2 တီႈႁိမ်းႁွမ်းၶူဝ်မိုတ်ႈၵိုဝ်းထႆး မိူင်းႁူမ်ႈတုမ်ၼၼ်ႉတႄႉၵေႃႈ ၶၢတ်ႈလၢမ်းဝႃႈ တေပိုတ်ႇၼႂ်းဝႆးဝႆးၼႆႉ လႅပ်ႈတေပဵၼ်ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေဝႃႈပဵၼ်ၶၢဝ်ႇငၢဝ်းလီ ထႅင်ႈပွတ်းတွၼ်ႈတွၼ်ႈၼိုင်ႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၸိူဝ်းဢၼ်တေၵႂႃႇတႂ်ႈမိူင်းၼိူဝ် ၵႃႉၵႃႉၶၢႆၶၢႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇ တီႈႁိမ်းႁွမ်းၶူဝ်မိုတ်ႈၵိုဝ်းမၢႆ 2 ၼၼ်ႉတႄႉၵေႃႈၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼေႃႈ ဝႃႈတေပဵၼ်ပိုတ်ႇတႄႉႁႃႉ ဢမ်ႇတႄႉႁႃႉ တေပဵၼ်ပိုတ်ႇမိူဝ်ႈလႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢေႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶႃႈ ၶႂ်ႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ သဵၼ်ႈတၢင်းသၢႆၼႆႉၼႆႉ ၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈၼႆႉ ၸွင်ႇၵႂႃႇၵႂႃႇမႃးမႃးၵၼ်ၶႃႈ။ မိူၼ်ၸိူင်ႉဝႃႈ ၵႂႃႇတႂ်ႈမိူင်းၼိူဝ် ဝႃႈသင်ဝႃႈသင်ၼႆ ၸွင်ႇလႆႈၸႂ်ႉတိုဝ်းသဵၼ်ႈတၢင်းဢၼ်ၼႆႉၶႃႈ။ ယဝ်ႉၵေႃႈ ႁၼ်ထိုင်ဝႃႈ သဵၼ်ႈတၢင်းသၢႆတၢင်းဢၼ်ၼႆႉ ၸွင်ႇမၼ်းမီးၽွၼ်းပၢင်ႈ ဢမ်ႇၼၼ်ၵေႃႈ ၽွၼ်းတုမ်ႉယွၼ်ႈ တေႃႇပိုၼ်ႉတီႈဢၼ်ပီႈၼွင်ႉၶႃႈယူႇသဝ်းၶႃႈႁိုဝ်ၼေႃႈၼႆၼေႃႈ။ ၵေႃႈၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈယူႇၼႆၶႃႈဢေႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ယဝ်ႉၵေႃႈ တီႈဢၼ်တဵၵ်းထုၵ်ႇၸႂ်ပၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပီႈႁဝ်းၶႃႈၵေႃႉၼိုင်ႈၶႃႈၼေႃႈ တႅမ်ႈပၼ်တၢင်းႁၼ်ထိုင်မႃးဝႃႈ တႆးလႄႈပွႆး တႄႇပဵၼ်မႃး မိူဝ်ႈပၢၼ်ၸဝ်ႈၾႃႉၼၼ်ႉဢေႃႈ။ ၸဝ်ႈၾႃႉႁဵတ်းပွႆး ၵႆႉႁဵတ်းပွႆးၼႃႇဝႃႈ။ မိူဝ်ႈၽွင်းၼၼ်ႉတႄႉၵေႃႈ ဢမ်ႇၸႂ်ႈပွႆးသၢင်ႇလွင်းဝႃႈ ပွႆးသၢင်ႇလွင်း လႅပ်ႈတေတႄႇမႃး ဝၢႆးလင်ၸဝ်ႈၾႃႉၼႆႉၵူၺ်း။ မၼ်းဢမ်ႇၸႂ်ႈထုင်းၸၢမ်ႇတႆး မၼ်းပဵၼ်မၢၼ်ႈမႃးဢွၼ်ႁဵတ်းလႄႈ ၸပ်းယၢမ်ႈမႃးဢွၼ်ၼၼ်ႉၼႆဝႃႈ။ ဢေႃႈ ဝႃႈၼၼ်ၶႃႈႁႃႉ။ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ လွင်ႈဢၼ်ဝႃႈမႃးၼႆႉ ပဵၼ်ၼၼ်တႄႉယူႇၶႃႈႁႃႉ။ ႁၼ်ထိုင်ၸိူင်ႉႁိုဝ်ၽွင်ႈ တၢင်းပိုၼ်ႉတီႈပီႈၼွင်ႉႁဝ်းၶႃႈလူး သမ်ႉမီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလွင်ႈပွႆးၼႆႉ ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈ ႁဵတ်းၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၼမ် ၸူမ်းၼမ်ႉတႃပေႃးလႆၶိုၼ်ႈၼႃႈၽၢၵ်ႇယဝ်ႉ ပီႈသၢႆမွၵ်ႇႁွမ် ၽၢၼ်သေၵဝ်ႇ တုၵ်ႉၶၵဝ်ႇ တုၵ်ႉၶမႂ်ႇၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင် တီႈမိူင်းႁူမ်ႈတုမ်လႆႈ ၸွမ်ၸိုင်ႈမႂ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းမိူင်းႁဝ်းၵေႃႈ လီဢီးလူတႄႉၶႃႈၼေႃႈ။ ဢမ်ႇဝႃႈတေပဵၼ် ၼႂ်းတွၼ်ႈလႂ်ၶႃႈၼႃႇ ႁဵဝ်ႇၵေႃႈ မိူဝ်ႈဝႃးၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်းဢၼ်ၼိုင်ႈၶႃႈၼႃႇ ပီႈၼွင်ႉတီႈဢၼ်ႁွတ်ႈၽႅဝ်မႃးတီႈၼႂ်းမိူင်းထႆးၶႃႈၼေႃႈ ဢဝ်ၵႂႃႇဢဝ်မႃးၵေႃႈ သမ်ႉၺႃးၵူၼ်းမိူင်းလဵဝ်ၵၼ်ၼႆႉ ၶိုၼ်းလႅၼ်ၵၼ်ၶိုၼ်းၼႆၶႃႈဝႃႈၼေႃႈ။ ဢၼ်မိူၼ်ၸိူင်ႉဝႃႈ မၼ်းမီးၸုမ်းဢၼ်တီႈဝႃႈ ႁပ်ႉႁဵတ်းဝတ်းၼၼ်ႉၼႃႇ ႁပ်ႉႁဵတ်းဝတ်းႁဵတ်းဝႆ ဝႃႈသင်ဝႃႈႁဵတ်းၸိူင်ႉၼႆ ဢဝ်ၵႂႃႇမႃးၵေႃႈ ႁဵတ်းပၼ်ဝတ်းဝႆ ဢၼ်တူႉဢၼ်ပွမ်မၼ်းဝႃႈႁဵတ်းၼႆ။ ဢၼ်ၼႆႉၵေႃႈ ဢမ်ႇႁူႉတေလႆႈဝႃႈႁိုဝ်ၶႃႈၼေႃႈ ႁဝ်းမႃးပဵၼ်ၵူၼ်းမိူင်းလဵဝ်ၵၼ် ႁဵတ်းတီႈၵၼ်ၶိုၼ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယွၼ်ႉသင်လႄႈႁွင်ႉပွတ်းဝၼ်းဢွၵ်ႇၵၢင်ၶႃႈ ပီႈသၢႆမွၵ်ႇႁွမ်ဝႃႈ။ ဢေႃႈၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတေမီးယူႇလၢႆလၢႆပွတ်းႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပွတ်းယူးရူပ်ႉၼႆၶႃႈၼေႃႈ ပွတ်းမိူင်းယူးရူပ်ႉဝႃႈ ပွတ်းၵူၼ်ဢႅပ်ႉၾရိၵႃႉဝႃႈ ပွတ်းဢေးသျႃးဝႃႈ သင်ဝႃႈၸိူင်ႉၼႆၼေႃႈ ယဝ်ႉၵေႃႈ ပွတ်းဝၼ်းဢွၵ်ႇၵၢင်ၼႆ မၢင်ၸိူဝ်းၵေႃႈတေဝႃႈ ပွတ်းတႃဝၼ်းဢွၵ်ႇၵၢင်ၼႆႉ တေဝႃႈႁဵတ်းၼႆၼႆႉၶႃႈၼေႃႈ။ မၼ်းပဵၼ်ပွတ်း ပဵၼ်ပွတ်းၶႃႈ ၼႂ်းလူၵ်ႈလုမ်ႈၾႃႉႁဝ်းၼႆႉ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈမိူင်းတႆး မိူင်းထႆး မိူင်းႁူမ်ႈတုမ်ၼႆႉတႄႉၵေႃႈ တေပဵၼ်ပွတ်းဢေးသျႃးၶႃႈၼေႃႈ။ ၶဝ်တေႁွင်ႉဝႃႈ ပွတ်းၵုၼ်ၶဵဝ်ဢေးသျႃး ဢၼ်ဝႃႈၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽေးသၽႃႇဝၼႆႉ မႃးႁႅင်းတိၵ်းတိၵ်းယဝ်ႉၶႃႈၼေႃႈၼႆ။ မႅၼ်ႈဢေႃႈ လီၵူဝ်ၼႃႇၶႃႈၼႃႇ။ ၶႃႈႁဝ်းၵေႃႈ ၺႃးမႃးယဝ်ႉၼႆၶႃႈၼေႃႈ။ ပေႃးဝႃႈၶႃႈဢမ်ႇယၢမ်ႈၺႃးတႄႉ ၶႃႈၵေႃႈတေဢမ်ႇပေႃးၶႂ်ႈယုမ်ႇၼႆၶႃႈၼေႃႈ။ မၼ်းလီၵူဝ်ႁႅင်းတႄႉဢေႃႈ ဝႆႉမဝ်မၢင်ဢမ်ႇလႆႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶွပ်ႈၸႂ်လႆႈႁူႉၶႃႈ ၾူၼ်လူမ်းတႄႉတႄႉၶႃႈ ယူႇထုင်ႉသႅင်လႅင်ၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူဝ်ႈလဵဝ်ၼႆႉ ၼႂ်းသၢႆတႃၵူၼ်းၼွၵ်ႈမိူင်း မိူၼ်ၼင်ႇတီႈမိူင်းထႆးလႄႈ ၸိူဝ်းၼႆႉ ပိူၼ်ႈႁၼ်ထိုင်ၼိူဝ်ၵူၼ်းမိူင်းႁဝ်းၸိူင်ႉႁိုဝ်ၽွင်ႈၶႃႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၼႆ ပေႃးၼၼ်ၶႃႈ တေယွၼ်းၶႆႈၼႄၶႃႈၼႃႇ။ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉၶႃႈ မိူဝ်ႈၽွင်းလၢႆသိပ်းပီတီႈပူၼ်ႉမႃးၼႆႉၶႃႈၼေႃႈ သၢႆတႃဢၼ်ပီႈၼွင်ႉၵူၼ်းထႆးၶဝ်ၶႃႈၼေႃႈ ပိူၼ်ႈႁၼ်ထိုင်ပီႈၼွင်ႉႁႅင်းၵၢၼ်ၼႆႉၶႃႈၼႃႇ ပိူၼ်ႈတေႁၼ်ဝႃႈ ပီႈၼွင်ႉႁႅင်းၵၢၼ်ၼႆႉ ပဵၼ်ၵူၼ်းသိုဝ်ႈၵူၼ်းယူဝ်း ပဵၼ်ၵူၼ်းတီႈမီးတၢင်းယႄႇငႄႈၼႃႇၼႆၶႃႈၼႃႇ။ မိူၼ်ၸိူင်ႉမၢင်ၵေႃႉၼႆႉ ၵႂႃႇထၢႆႇၶႅပ်းႁၢင်ႈ ၵႂႃႇသိုဝ်ႉၶူဝ်းသိုဝ်ႉယႄႇငႄႈၼႃႇၶႃႈၼေႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈလႆႈၸႂ်ႁဵတ်းတၢင်းလီၵုသူဝ်ႇ လႆႈၸႂ်ၵႂႃႇၶိုၼ်ႈဝတ်ႉၶိုၼ်ႈၵျွင်းၼႆ ၼႂ်းသၢႆတႃပိူၼ်ႈၼႆႉ ႁၼ်ထိုင်ၸိူင်ႉၼႆဢေႃႈ ပိူၼ်ႈဝႃႈၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ဝၢႆးလင်လင်မႃးၼႆႉၶႃႈ ဝၢႆးလင်သေပိူၼ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းႁဵဝ်ႇၵေႃႈ ၵူၼ်းတီႈဢၼ်လုၵ်ႉမိူင်းႁူမ်ႈတုမ်ႁေ ၶဝ်ႈမႃးၼႆႉ မၼ်းၸႂ်ႈလႄႈဝႃႈပဵၼ်ၵူၼ်းဝၢၼ်ႈၵူၺ်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးၵူၼ်းလၢႆသႅၼ်း ႁဵတ်းၸိူင်ႉၼႆႁေလႄႈ မၼ်းၵေႃႈႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈႁၼ်ၼႆႉ မၼ်းမီးလွင်ႈပႅၵ်ႇပိူင်ႈၵႂႃႇၸိူင်ႉၼႆၶႃႈၼႆႉ။ မီးယူႇၵူၼ်းၵေႃႉၼိုင်ႈၶႃႈၼႃႇ ၶဝ်မႃးလၢတ်ႈ မိူဝ်ႈပွၵ်ႈၼိုင်ႈၵေႃႈ ၶႃႈလႆႈထွမ်ႇမႅၼ်ႈၺႃးၶႃႈၼေႃႈ။ မီးၵူၼ်းၵေႃႉၼိုင်ႈ ၶဝ်လၢတ်ႈဝႃႈ မိူဝ်ႈဢွၼ်တၢင်းၶႃႈၼေႃႈ မိူဝ်ႈၶဝ်ပႆႇလႆႈႁူႉၸၵ်းလႄႈ ႁဵတ်းၵေႃႉတူၺ်းၼႆႉ ၶဝ်ၵေႃႈဝူၼ်ႉ ၶဝ်ထၢင်ႇဝႃႈ ၵူၼ်းၼုမ်ႇမၢင်ၵေႃႉ တီႈဢၼ်ႁဵၼ်းပၢႆးပိင်ႇၺႃႇ ဢမ်ႇၼၼ်ၵေႃႈ တီႈႁဵၼ်းၸၼ်ႉသုင် ယဝ်ႉၵျွင်းယဝ်ႉႁၢင်ႈ ၸိူင်ႉၼႆၼႆႉၼေႃႈ လႅပ်ႈတေပဵၼ်ၵူၼ်းတီႈဢူၼ်ႈၼူၼ်းယႄႇငႄႈ ယဝ်ႉၵေႃႈမီးၼမ်ႉၸႂ်လီ ဝႃႈသင်ဝႃႈႁဵတ်းၼႆၼၼ်ႉၼႃႇၼေႃႈ။ ၶဝ်ၵေႃႈထၢင်ႇယႂ်ႇၸိူင်ႉၼႆၼႃႇ လီၼႃႇ ႁဵတ်းၼႆၼၼ်ႉၼႃႇ။ မိူဝ်ႈတႄႇမၼ်းၶဝ်ႁၼ်ပိူၼ်ႈမႃးၼႆႉ ၶဝ်ၵေႃႈႁူမ်ႁူမ်ၸူမ်းၸူမ်း ႁႅဝ်ၵေႃႈလႆႈလဵၼ်ႈႁဵတ်းၵေႃႉဝႃႈ လႆႈဢုပ်ႇဢူဝ်းၸွမ်းဝႃႈသင်ဝႃႈႁဵတ်းၼႆ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆႉ ၶဝ်သမ်ႉလၢတ်ႈဝႃႈ ၵူၼ်းမၢင်ၵေႃႉၼႆႉ တီႈဝႃႈႁဵၼ်းယဝ်ႉ ယဝ်ႉၸၼ်ႉယဝ်ႉႁၢင်ႈၼႆ ၶဝ်တေဢဝ်ပၢႆးဝူၼ်ႉၶဝ်ပဵၼ်ယႂ်ႇ ႁႅဝ်ၵေႃႈ ၶဝ်ဝူၼ်ႉဝႃႈ ၶဝ်ထုၵ်ႇၶဝ်မႅၼ်ႈ ႁဵတ်းၼႆ ႁႅဝ်ၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢမ်ႇပေႃးယွမ်းပိူၼ်ႈသေယဝ်ႉလႄႈ သမ်ႉၸႂ်ႉလၢႆး ပိူၼ်ႈႁွင်ႉသင် ၸႂ်ႉဢႃႇၼႃႇႁဵတ်းၼႆၼေႃႈ မၼ်းဝႃႈ ဢဵၵ်ႇႁႂ်ႈပိူၼ်ႈႁၢၼ်ႉ လၢတ်ႈၵႅမ်သႂ်ႇပိူၼ်ႈႁၢၼ်ႉ ပေႃးပိူၼ်ႈထၢမ်ဝႃႈသင်ဝႃႈၼႆၵေႃႈ ဢဵၵ်ႇႁႂ်ႈလၢတ်ႈႁႅင်းၼႃႇၼေႃႈ။ ၶဝ်ၵေႃႈဝႃႈ ၶဝ်ၵေႃႈဝႃႈၸိူင်ႉၼႆ လၢတ်ႈႁႅင်းႁေ ယဝ်ႉၵေႃႈ မၢင်ၸိူဝ်းၼႆႉၵေႃႈ လႆႈၸႂ်ၵိၼ်ၵျေႃႇလေႃႇၵွၵ်းၼႃႇဝႃႈ ယဝ်ႉၵေႃႈ ၵူၼ်းၸၢႆးမၢင်ၵေႃႉၵေႃႈ လႆႈၸႂ်မိူၼ်ၸိူင်ႉၼင်ႇဝႃႈ လူမဝ်ၽူႈယိင်းႁဵတ်းၼႆ ပေႃးဝႆႉၵႃႈၶၼ် ယဝ်ႉၵေႃႈ ဢဝ်တိူဝ်ႉတၢင်း မိူၼ်ၼင်ႇဝႃႈ ပေႃးႁၼ်ပိူၼ်ႈၸႂ်လီၸႂ်ႁၢင်ႈတေႃႇၵေႃႈ ဝႃႈၵေႃႈ တိူဝ်ႉၼင်ႇပိူၼ်ႈႁႃႉသင်ႁႃႉ ႁဵတ်းၼႆ ႁႅဝ်ၵေႃႈ ၶဝ်ဢုပ်ႇမႃးလၢတ်ႈမႃးသျႄးႁဵတ်းၼႆ ၶဝ်ၵေႃႈဝႃႈ ၶဝ်ဝႃႈၵူဝ် လီၵူဝ်ၼႃႇၼႆဝႃႈ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင် ဢၼ်ၵူၼ်းမိူင်းႁူမ်ႈတုမ် ဢၼ်မႃးတီႈမိူင်းႁဝ်းၼႆႉ ဢမ်ႇၸႂ်ႈလႆႈဝႃႈတေ ဢူၼ်ႈဢူၼ်ႈၼူၼ်းၼူၼ်း မီးလွင်ႈတၢင်းယႄႇငႄႈ သိုဝ်ႈသိုဝ်ႈယူဝ်းယူဝ်း မိူၼ်မိူဝ်ႈၵူႈပွၵ်ႈတီႈပူၼ်ႉမႃးယဝ်ႉ ၸိူင်ႉၼႆ။ ပၢၼ်မိူဝ်ႈလဵဝ်ၼႆႉ သတိၼႃႇၼႆႉ ၵူဝ်ၺႃး မိူၼ်ၸိူင်ႉဝႃႈ ၶဝ်ဢဝ်တိူဝ်ႉတၢင်းႁေၵေႃႈ မႃးလူလၢႆ မႃးပႄႉၵိၼ်ၼႆႉ မၼ်းၵေႃႈၵျၢမ်းႁေၵေႃႈ မိူၼ်ၸိူင်ႉဝႃႈ မႃးႁဝ်ႇမႃးၵျၢမ်းသႂ်ႇပိူၼ်ႈဝႃႈသင်ဝႃႈ ႁဵတ်းၼႆၼႃႇ။ ၶဝ်ၵေႃႈဢွၵ်ႇမႃးလၢတ်ႈဝႃႈၶႆႈၸိူင်ႉၼႆၶႃႈၼႃႇ ပီႈၼွင်ႉ။ ထွမ်ႇၸိူင်ႉၼႆယဝ်ႉၵေႃႈ ယႃႇပေတူၵ်းၸႂ်ၶဝ်ၶႃႈၼေႃႈၶႃႈ။ ၶႃႈလႆႈထွမ်ႇလႆႈငိၼ်းယဝ်ႉ ၶႃႈၵေႃႈၸႂ်ဢမ်ႇလီၶႃႈၼႃႇ။ မၼ်းပဵၼ်ဢၼ်တႄႉယူႇႁႃႉ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးလႆႈၼႃႇ။ ႁဵတ်းသင်ၼႆ ပေႃးဝႃႈပဵၼ်တီႈၼွၵ်ႈမိူင်းၶႃႈၼေႃႈ ဝႃႈမိူင်းထႆး ဝႃႈမိူင်းႁႂ်ႈ ၵူၼ်းတီႈဢၼ်ပိူၼ်ႈႁဵၼ်းလိၵ်ႈယဝ်ႉ ၸၼ်ႉသုင်ၼေႃႈ ပဵၼ်ၵူၼ်းမီးပိင်ႇၺႃႇၼႆၼႆႉ ၼိုင်ႈၵေႃႈ ယိင်ႈႁဵၼ်းၸၼ်ႉသုင် ယိင်ႈဢူၼ်ႈၼူၼ်းၶႃႈၼေႃႈ ဢူၼ်ႈဢူၼ်ႈၼူၼ်းၼူၼ်း လၢတ်ႈလွႆးလွႆး ႁၢင်ႈႁဵတ်းၸိူင်ႉၼႆၵူၺ်း။ ၶဝ်ၵေႃႈတေဢမ်ႇပေႃးၸႂ်ႉႁၢဝ်ႁၢဝ်ၵျၢမ်းၵျၢမ်း ဢမ်ႇၼၼ်ၵေႃႈ ဢဵၵ်ႇဢၵ်ႇပတ်းပိတ်းသႂ်ႇပိူၼ်ႈႁဵတ်းၼႆ ၶဝ်တေဢမ်ႇႁဵတ်းၼၼ်ႉၶႃႈၼႃႇၼေႃႈ။ မၼ်းလူဝ်ႇလႆႈပဵၼ်တူဝ်ယၢင်ႇလီ တွၼ်ႈတႃႇ ၵူၼ်းဝၢၼ်ႈႁႃႉ ၵူၼ်းတၵ်းၼမ်ႁႃႉ ႁဵတ်းၼႆၼႃႇ မၼ်းပဵၼ်ၸိူင်ႉၼႆၼႆၼေႃႈ။ မႃးထႅင်ႈၶႃႈ လူဝ်ႇလႆႈဢုပ်ႇဢူဝ်းၵၼ် ႁႅဝ်ၵေႃႈ ႁႃလၢႆးတၢင်းၵႄႈလိတ်ႈ တၢင်းပွတ်းဝၼ်းဢွၵ်ႇၵၢင်ၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ၶႃႈႁဝ်းလႆႈထွမ်ႇလႆႈငိၼ်း ပိူၼ်ႈမႃးဢုပ်ႇမႃးလၢတ်ႈၸိူင်ႉၼႆၵေႃႈ ၸႂ်ဢမ်ႇလီၶႃႈၼႃႇ လၢတ်ႈသိုဝ်ႈသိုဝ်ႈ။ ယဝ်ႉၵေႃႈ ၵူၼ်းတီႈဢၼ်ပိူၼ်ႈမႃးလၢတ်ႈၸိူင်ႉၼႆၼႆႉ မၼ်းဢမ်ႇၸႂ်ႈၵေႃႉလဵဝ်ၵူၺ်း ၵႆႉၵႆႉငိၼ်းၼႃႇၶႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယင်းငိၼ်းထႅင်ႈ ဢၼ်ၼႆႉပဵၼ်ၵူၼ်းတီႈဢၼ်ပိူၼ်ႈႁဵတ်း ၸိုဝ်ႈသဵင်ယႂ်ႇၶႃႈၼေႃႈ ၵူၼ်းတီႈပိူၼ်ႈႁဵတ်းလၢႆးၵၢၼ် ၶဝ်ႁွင်ႉဝႃႈ ဢိၼ်ၾလူႇဢႅၼ်ႇသိူဝ်ႇၼေႃႈ ၶဝ်ၵေႃႈဢွၵ်ႇမႃးလၢတ်ႈထႅင်ႈႁဵတ်းၼႆၼႆႉၼႃႇ။ ယင်းၵေႃႈႁဵတ်းႁႂ်ႈပိူၼ်ႈႁၼ်ၵူၼ်းမိူင်းႁဝ်းၼႆႉ ပဵၼ်ၵႂႃႇၸိူင်ႉၼၼ်ယဝ်ႉ ၸိူင်ႉၼႆၼႆႉ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈ တႄႉၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ်ဝႃႈ ၸွမ်းၼင်ႇပူႇမွၼ်ႇၼၢႆးယႃႈႁဝ်းၶႃႈၼေႃႈ ပိူၼ်ႈသင်ႇသွၼ်ပၼ် ၸဵမ်မိူဝ်ႈလၢႆသိပ်းပီတီႈပူၼ်ႉမႃးၶႃႈၼေႃႈဝႃႈ လူဝ်ႇလႆႈမီးလွင်ႈယဵင်ႇငႄႈၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈယူႇလွင်ႈၵိၼ် လွင်ႈတူင်ႉၼိုင် လွင်ႈလၢတ်ႈတၢင်းၸႃ လႄႈၸိူဝ်းၼႆႉၼႆႉ လူဝ်ႇယဵင်ႇငႄႈၼႃႇၼႆ တေႃႇထိုင်မိူဝ်ႈလဵဝ်မၼ်းၵေႃႈၸႂ်ႉလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈမီးလွင်ႈယဵင်ႇငႄႈ မေႃၼပ်ႉယမ်ပိူၼ်ႈ မေႃပဵၼ်ႇပၢႆႇ ၸွမ်းၼင်ႇၾိင်ႈႁိတ်ႈႁွႆးတီႈႁဝ်းၶႃႈယူႇ ၸွမ်းၼင်ႇၵႂၢမ်းၵပ်းထုၵ်ႇတႆးႁဝ်းဝႃႈ ယူႇမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉမႃးပၵ်းၼႆၼၼ်ႉ မၼ်းၸႂ်ႉလႆႈတႄႉၶႃႈဢေႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇယူႇမိူင်းပိူၼ်ႈ ႁဝ်းသမ်ႉဝူၼ်ႉဝႃႈ ဢၼ်ႁဝ်းလၢတ်ႈႁဝ်းႁဵတ်းၼႆႉ မၼ်းထုၵ်ႇမႅၼ်ႈ ႁဝ်းဢမ်ႇထွမ်ႇပိူၼ်ႈ ယဝ်ႉၵေႃႈႁဝ်းဢမ်ႇႁဵတ်းၸွမ်း ၾိင်ႈႁိတ်ႈႁွႆးၼႂ်းပိုၼ်ႉတီႈပိူၼ်ႈၼႆ မၼ်းၵေႃႈၵၢႆႇတႃ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မိူဝ်ႈလဵဝ်ၼႆႉၶႃႈၼေႃႈ ႁဝ်းတေၵႆႉႁၼ်ၶၢဝ်ႇငၢဝ်းတီႈပိူၼ်ႈတိူင်ႇလၢတ်ႈႁႂ်ႈၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇသူႈလႆႈငိၼ်းၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ လင်လင်မႃးၼႆႉ ႁဝ်းၵေႃႈၵႆႉငိၼ်းပိူၼ်ႈမီးၶၢဝ်ႇဢွၵ်ႇမႃးၼေႃႈ ၽူႈမီးပုၼ်ႈၽွၼ်းၶဝ်လူင်းပိုၼ်ႉတီႈၵူတ်ႇထတ်း တီႈၼၼ်ႈတီႈၼႆႈဝႃႈၼႆ ဢဝ်ၵႂႃႇမႃးၵေႃႈ ပိူၼ်ႈလၢတ်ႈဝႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆႉ မၼ်းပွင်ႇဝႃႈ ၵူၼ်းဝၢၼ်ႈပိူၼ်ႈၵေႃႈပၼ်လွင်ႈႁူမ်ႈမိုဝ်းႁေၵေႃႈ ပိူၼ်ႈၵေႃႈတိူင်ႇလၢတ်ႈၼႆႉ။ မိူဝ်ႈၵူႈပွၵ်ႈၼႆႉ ပေႃးပိူၼ်ႈႁၼ်ၵူၼ်းယၢၼ်မိူင်းၼႆႉ ပိူၼ်ႈဢီးလူၶႃႈၼႃႇ ပိူၼ်ႈၵေႃႈဢဝ်တၢင်းၵိၼ်တၢင်းယမ်ႉၵႂႃႇယိုၼ်ႈၵႂႃႇပၼ်ႁႃႉ ႁဵတ်းၼႆၵေႃႈ မၼ်းသမ်ႉမီးၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ပိူၼ်ႈၵေႃႈ ႁမ်ႉႁၼ်ၵႂႃႇၸိူင်ႉၼၼ်ၼႆၶႃႈၼေႃႈ။ တေလႆႈဝႃႈ ၵၢမ်ႇႁၢႆႉၵၢမ်ႇလီတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ပိူၼ်ႈပၵ်းတႃတူၺ်းႁႅင်းၼႃႇထႅင်ႈၼႆႉ ၼိူဝ်ဢွၼ်ႇလၢႆးၶႃႈၼေႃႈ။ မၢင်ၵေႃႉ ဢၼ်ဢွၵ်ႇမႃးလၢတ်ႈမႃးၸႃႁၢင်ႈၸိူင်ႉၼႆ ယႃႇပေဝူၼ်ႉဝႃႈ ပိူၼ်ႈဢမ်ႇထွမ်ႇဢမ်ႇတူၺ်းၸွမ်းၶႃႈၼေႃႈ။ မၢင်ၵေႃႉ ပိူၼ်ႈၵေႃႈတူၺ်းၸွမ်းၶႃႈၼႃႇ။ ၵူၼ်းတီႈဢၼ်မႃးၸူဝ်းပီႈၼွင်ႉႁႅင်းၵၢၼ် ၵႂႃႇႁဵတ်းမဵဝ်းမဵဝ်း ဢၼ်ၼႆႉၵေႃႈ လီၾၢင်ႉမိူၼ်ၵၼ်။ ၵေႃႈၶႂ်ႈယွၼ်းပၼ်ၾၢင်ႉပီႈၼွင်ႉၶဝ်ဝႃႈ ပေႃးဝႃႈမီးၵူၼ်းမႃးၸူဝ်းပီႈၼွင်ႉႁဝ်းၶႃႈ ၵႂႃႇႁဵတ်းမဵဝ်းမဵဝ်းၼႆ ယႃႇပေလႃႈလီၵႂႃႇႁဵတ်းၸွမ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းတူၺ်းလီလီၵွၼ်ႇဝႃႈ ဢၼ်ၶဝ်မႃးၸူဝ်းႁဝ်းၵႂႃႇႁဵတ်းၼႆႉ ၼိုင်ႈ ၸွင်ႇမၼ်းတေပဵၼ်လႆႈတႄႉ ၸွမ်းၼင်ႇတီႈဢၼ်ၶဝ်လၢတ်ႈ။ ၶေႃႈထီႉသွင် ၸွင်ႇမၼ်းၽိတ်းမၢႆမီႈၼႆၼေႃႈ။ ဢၼ်ၼႆႉလမ်ႇလွင်ႈၼႃႇၶႃႈၼႃႇ။ မၢင်ပွၵ်ႈၼႆႉ ပိူၼ်ႈမႃးၸူဝ်းဝႃႈ ပေႃးဝႃႈသူမႃးႁဵတ်းၸွမ်းႁဝ်း သူတေလႆႈငိုၼ်းၵႃႈၼၼ်ႉၵႃႈၼႆႉ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇလႆႈလၢတ်ႈၼႄပႃးဝႃႈ ဝတ်းဝႂ်သူၼႆႉ ႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉၼႆၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတေႁဵတ်းႁႂ်ႈပီႈၼွင်ႉႁဝ်းၶႃႈ တေယၢပ်ႇလူၺ်ႈတီႈဢမ်ႇလႆႈႁူႉတူဝ်ႁႃႉၼႆၼႃႇ။ တူဝ်ယၢင်ႇမၼ်း မၢင်ၵေႃႉၼႆႉ ပီႈၼွင်ႉႁႅင်းၵၢၼ် ပိူၼ်ႈၵေႃႈႁဵတ်းၵၢၼ်မႄႈဝၢၼ်ႈၼေႃႈ ႁဵတ်းၵၢၼ်သူၼ် ႁဵတ်းၵၢၼ်ႁၢင်ႈယူႇလီလီ ၵေႃႈမီးၵူၼ်းမႃးၸူဝ်းဝႃႈ သူမႃးႁဵတ်းၵၢၼ်ၸွမ်းႁဝ်းလႄႈ သူတေလႆႈငိုၼ်းၵႃႈၼၼ်ႉၵႃႈၼႆႉ တေႃႇလိူၼ် မိူၼ်ၸိူင်ႉဝႃႈလႆႈၼမ်ၼႃႇႁႃႉၼႆၼေႃႈ။ မၢင်ၵေႃႉၼႆႉ ယုမ်ႇႁႅဝ်ၵေႃႈ ၵႂႃႇႁဵတ်းၸွမ်း ၵႂႃႇလူင်းတိုၼ်းၸွမ်း ၽိူဝ်ႇဝႃႈလူင်းတိုၼ်းၵႂႃႇယဝ်ႉ ငိုၼ်းၼႆႉဢမ်ႇလႆႈမႃးၸိူင်ႉၼင်ႇတီႈဢၼ်ၶဝ်လၢတ်ႈၼႆ ပိူၼ်ႈၵေႃႈမေႃၼႃႇၼေႃႈ ပီႈၼွင်ႉၼေႃႈ။ ပိူၼ်ႈၵေႃႈတေလၢတ်ႈဝႃႈ သူဢမ်ႇၶတ်းၸႂ်လူး သူဢမ်ႇၵတ်ႉၶႅၼ်ႇလူး သူတေႁိုဝ်လႆႈလႃႇၼႃႇ။ ပေႃးဝႃႈပိူၼ်ႈဝႃႈၸိူင်ႉၼႆ ႁဝ်းၵေႃႈဢမ်ႇၸၢင်ႈတၵ်ႉသဵင်ဢႃႈၼေႃႈ။ ပဵၼ်ၼၼ်တႄႉယူႇၼေႃႈ ႁဵတ်းၼႆ ဢၼ်ႁၢင်ႈႁၢႆႉလိူဝ်သေၼၼ်ႉၼႆ မၢင်ၵေႃႉၼႆႉ ထိုင်ၶၼ်ႈတီႈဢွၵ်ႇၵၢၼ်ဢွၵ်ႇငၢၼ်းၵဝ်ႇၼေႃႈ။ ပေႃးဢွၵ်ႇၵၢၼ်ဢွၵ်ႇငၢၼ်းၵဝ်ႇယဝ်ႉၼႆ တႃႇတေၵႂႃႇႁႃၵၢၼ်မႂ်ႇထႅင်ႈၵေႃႈ ဢမ်ႇငၢႆႈၶႃႈၼေႃႈ။ ၾၢႆႇၼိုင်ႈၵေႃႈ သမ်ႉလူဝ်ႇလႆႈသတိပႃး လွင်ႈဝတ်းလွင်ႈဝႂ် ၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဝ်းလႆႈငိၼ်းမႃး မီး ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ပဵၼ်လွင်ႈတီႈဢၼ်ၵူၼ်းမိူင်းၵိုင်ႇလီလႆႈႁဵၼ်းႁူႉ ၵၢၼ်တီႈလဵပ်ႈႁဵၼ်း မၼ်းၵေႃႈလမ်ႇလွင်ႈၶႃႈၼေႃႈ လီသူၼ်ၸႂ်ၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႄႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ တေဢုပ်ႇဢူဝ်းၵၼ်လၢႆလၢႆတွၼ်ႈၼႆၶႃႈ။ လွင်ႈမိူင်းၶႄႇႁဵတ်းၼမ်ႉမၼ်းလိပ်းလႄႈ ၵၢတ်ႉၼၼ်ႉႁၢင်ႈဢမ်ႇသုတ်းၶႃႈလႃႇ။ ဢေႃႈ မိူဝ်ႈဝႃးၼႆႉ မၼ်းမီးလွင်ႈၶွင်ႉၶမ်ၶႃႈၼေႃႈ။ ဢေႃႈၶႃႈ ယွၼ်းၼွမ်းဢိၼ်ႇၶႃႈၼႃႇ။ ဢေႃႈၶႃႈ ၵမ်းၵေႃႈတေၶတ်းၸႂ်မႃးဢၢၼ်ႇပၼ်ထႅင်ႈႁႂ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၼမ်ႉမၼ်းၼႆႉ မီးလွင်ႈၵပ်ႉၵိၼ်းၶႃႈ တီႈမိူင်းၶႄႇၼႆႉ ၼင်ႇႁိုဝ်တေမီးၵၢတ်ႉသ်လႄႈ ၼမ်ႉမၼ်း ပၼ်ၵူၼ်းဝၢၼ်ႈၵူၼ်းမိူင်းၸႂ်ႉၵုမ်ႇထူၼ်ႈ ပိူၼ်ႈၵေႃႈႁႃလၢႆးတၢင်းထႅင်ႈတၢင်ႇဢၼ်ႁႂ်ႈၼႆၼႆႉ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ လီတႄႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သၢႆမွၵ်ႇႁွမ်ႁဵတ်းၵူၼ်းၼွၵ်ႈမိူင်းယဝ်ႉၶႃႈႁႃႉ ၼႆဝႃႈ။ ဢၼ်ၼႆႉ ၶႂ်ႈမၢႆထိုင်ၸိူင်ႉႁိုဝ်ႁူႉၶႃႈ။ ဢေႃႈၶႃႈ ဢၼ်တႄႉမၼ်းၼႆႉၼႃႇ ၽဝၸၢတ်ႈပၢၼ်ၶႃႈၼႆႉ ပေႃးလၢတ်ႈဢၼ်တႄႉမၼ်းၼႆႉ ၶႃႈႁဝ်းၼႆႉ ၸႂ်ႉတိုဝ်းၽဝၸၢတ်ႈပၢၼ် ယူႇတီႈၼွၵ်ႈမိူင်းၼႆႉ ၸဵမ်မိူဝ်ႈၵွၼ်ႇလႄႈၶႃႈ။ ပွင်ႇဝႃႈ ဢမ်ႇလႆႈယူႇၼႂ်းမိူင်းတႆးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တူဝ်ဢမ်ႇလႆႈယူႇၼႂ်းမိူင်းတႆးၵေႃႈ ၸႂ်လႆႈယူႇၼႂ်းမိူင်းတႆးယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ တႆးလႄႈပွႆး မႅၼ်ႈတႄႉယဝ်ႉၶႃႈ။ ပေႃးဝႃႈယူႇၼႂ်းဝၢၼ်ႈၼႆႉ ပေႃးဝႃႈဢမ်ႇလႆႈၵႂႃႇပွႆးၼႆ မိူၼ်ႁၢင်ႈပႅၵ်ႇပိူင်ႈပိူၼ်ႈၼွင်ႉဝႆႉၼႆ ၸႂ်ႈဢေႃႈၼေႃႈ။ မၢင်ၵေႃႉ မၼ်းမီးၵူၼ်းၵေႃႉၼိုင်ႈ ၶဝ်ၵေႃႈယၢမ်ႈၶႆႈၼႄၼေႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်း ယင်းၵေႃႈ ပိူၼ်ႈၵႂႃႇ ႁဝ်းဢမ်ႇလႆႈၵႂႃႇၼႆၵေႃႈ မိူၼ်ၸိူင်ႉဝႃႈ ႁဝ်းၼႆႉ ပႅၵ်ႇပိူင်ႈပိူၼ်ႈၶွင်ၵႂႃႇႁႂ်ႈၼႆၼေႃႈ။ မႃးထႅင်ႈၶႃႈ မိူင်းၶႄႇၼၼ်ႉ မၢၵ်ႇႁဵပ်းတူၵ်းယဝ်ႉၵေႃႈ ၼမ်ႉတေၶိုၼ်ႈထူမ်ႈထႅင်ႈၵွၼ်ႇ ဝႃႈ။ ဢေႃႈ ဝႃႈၼၼ်ၼေႃႈ မၢၵ်ႇႁဵပ်းတူၵ်းၼႆႉ သမ်ႉပေႃးၽိူၵ်ႇလူင်ဝႆႉဢႃႈၼေႃႈ။ လွင်ႈၽေးမၢၵ်ႇႁဵပ်းၼႆႉ ၶႃႈၵေႃႈယၢမ်ႈၺႃးယူႇၼႆၶႃႈၼေႃႈ။ ယၢမ်ႈၺႃးႁႅမ် မိူဝ်ႈၽွင်းယူႇၼႂ်းၵႄႈပႃႇထိူၼ်ႇလွႆၶႃႈၼႃႇ။ ယၢမ်ႈၶႆႈတႄႉ ပီႈၼွင်ႉလၢႆပွၵ်ႈၵေႃႈ ၵမ်းလဵဝ်ဝႃႈ မႃးၶႆႈထႅင်ႈပွၵ်ႈဝႃႈၼႃႇ။ မႃးထႅင်ႈၶႃႈ ပေႃးၵေႃႇတိူဝ်ႉၶိူဝ်းၵူၼ်း ဢမ်ႇထုၵ်ႇလီႁဵတ်း သူပ်းလၢတ်ႈမဵဝ်းၼိုင်ႈ ၸႂ်ႁဵတ်းမဵဝ်းၼိုင်ႈၼႆဝႃႈ။ ၼၼ်ႉယဝ်ႉဝႃႈၼေႃႈ။ ပေႃးႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉၶႃႈၼေႃႈ။ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈၼႆႉၼေႃႈ လၢတ်ႈလႆႈပဵၼ်မဵဝ်း ႁႂ်ႈမၼ်းပဵၼ်မဵဝ်းၼိုင်ႈ။ မႃးထႅင်ႈၶႃႈ ၵူၼ်းဢၼ်ႁဵတ်းပၼ်ပိူၼ်ႈဝတ်းပွမ်ၼၼ်ႉ လီပၼ်တၢမ်ႇၼၵ်းၼႃယဝ်ႉၶႃႈ ပိုင်ႈဢိင်ၸဝ်ႈၼႃႈတီႈၶဝ်ၶႃႈၼႆၼေႃႈ။ ဢေႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေႁဵတ်းႁိုဝ်တႄႉၵေႃႈ ဢမ်ႇႁူႉၶႃႈၼႃႇ။ ၵူၺ်းၼႃႇ မၼ်းၵေႃႈပဵၼ်ၶၢဝ်ႇငၢဝ်းယဝ်ႉၶႃႈၼေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ တေတႆႇငိုၼ်ႈမၼ်းသေယဝ်ႉၵေႃႈ ၸွမ်းႁႃၵူၼ်းတီႈဢၼ်ၵဵဝ်ႇၶွင်ႈၶႃႈၼႃႇ မႃးပၼ်တူတ်ႈတၢမ်ႇၵႂႃႇၸိူင်ႉၼႆဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီၾၢင်ႉတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈတႄႇမၼ်းတႄႉၵေႃႈ ၸုမ်းၶဝ်ၼႆႉ ၶဝ်တေမႃးတူင်ႉၼိုင် မိူၼ်ၼင်ႇဝႃႈ ၸွႆႈထႅမ်ၼႂ်းတူင်ႇဝူင်းၵူၼ်း ႁဵတ်းၸိူင်ႉၼႆဢႃႇ။ မိူၼ်ၸိူင်ႉဝႃႈပဵၼ်ၵူၼ်း ၸွႆႈထႅမ်ဝႃႈသင်ဝႃႈ ႁဵတ်းၼႆ တူင်ႉၼိုင် မိူၼ်ၸိူင်ႉဝႃႈ ႁဵတ်းလီပၼ်တွၼ်ႈတႃႇတူင်ႇဝူင်း ႁဵတ်းၼႆၼၼ်ႉၼႃႇ။ ဢဝ်ၵႂႃႇဢဝ်မႃးၵေႃႈ သမ်ႉမႃး ၽွတ်ႈပဵၼ်ၸုမ်းႁဵဝ်ႇၵေႃႈ ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းဝတ်းႁဵတ်းဝႆႉႁႄႉၼေႃႈ။ ပေႃးဝႃႈႁဵတ်းဝတ်းဝႆႉ ဢၼ်တႄႉမၼ်းပၼ် ဢမ်ႇၼၼ်ၵေႃႈ ႁဵတ်းပၼ်ၸွႆႈပၼ်ၼႆ မၼ်းၵေႃႈယင်းလီၼေႃႈ။ ဢၼ်ၼႆႉသမ်ႉဝႃႈပဵၼ်ဝတ်းဢၼ်တူဝ်ဢၼ်ပွမ်မၼ်းႁေ ပေႃးပိူၼ်ႈၵႂႃႇထၢမ်ၵႂႃႇႁၢင်ႈၵေႃႈ သမ်ႉဝႃႈႁေသင်ႁေၼႆ ၸိူင်ႉႁဝ်းထွမ်ႇၶၢဝ်ႇငၢဝ်းၵႂႃႇၼၼ်ႉၼေႃႈဝႃႈ သမ်ႉပေႃးဢမ်ႇလႆႈလႄႈဝႃႈႁိုဝ်ၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ပီႈၼွင်ႉႁဝ်းၼႆႉၶႃႈၼေႃႈ ပဵၼ်ၵၢၼ်ၼၼ်ႉယဝ်ႉၶႃႈ။ ပဵၼ်သမ်ႉဝႃႈတေမီးၸုမ်းယွၵ်ႇၸုမ်းလႅၼ်ၼမ်တၢၼ်ႇႁိုဝ်ၵေႃႈယဝ်ႉ သင်ဝႃႈႁဝ်းၶႃႈဝႆႉၸႂ်ၵႅၼ်ႇၶႅင်ပဵင်းပေႃးလႄႈ ႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇၼေႃႈ ႁဵၼ်းႁူႉၶိုတ်းတၼ်းၶဝ်ယူႇတႃႇသေႇ ပေႃးဝႃႈၼႆၸိုင် ႁဝ်းၵေႃႈတေဢမ်ႇတူၵ်းပဵၼ်ယိူဝ်ႇပိူၼ်ႈၼႆၶႃႈဢေႃႈ။ လွင်ႈတီႈႁဝ်းၶႃႈ ၵႅတ်ႇၵင်ႈတူဝ်ၵဝ်ႇႁဝ်းလႆႈလီၵႃႈႁိုဝ်ၵေႃႈ လီၵႃႈၼၼ်ႉယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈဝႃႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။